မတ်ႉထေႇ ဢၶၢၼ်းလူင် 21။ မိူဝ်ႈဢၼ်ၸဝ်ႈယေႇသု တင်းတပႄးၸဝ်ႈတင်းလၢႆ ႁွတ်ႈၸမ်ဝဵင်းယေႇရုသလႅမ်ႇ ၵႃႈတီႈဝၢၼ်ႈပဵတ်ႉၽႃႇၵေႇ ၵႃႈတီႈလွႆသၼ်ႇလူင်ၼၼ်ႉၸိုင်၊ ၸဝ်ႈယေႇသု ပွႆႇၸႂ်ႉတပႄးၸဝ်ႈသွင်ၵေႃႉ ၵႂႃႇဢွၼ်တၢင်းလႄႈ သင်ႇလၢတ်ႈၶဝ်ဝႃႈ၊ သူၵႂႃႇၵႃႈတီႈဝၢၼ်ႈဢၼ်မီးပႃႈၼႃႈပုၼ်ႉတႃႉ၊ သူတၵ်းထူပ်းႁၼ်မႃႉလီႈမႄႈဢွၼ်ႇတူဝ်ၼိုင်ႈမတ်ႉဝႆႉ၊ ဢိၵ်ႇတင်း လုၵ်ႈမႃႉလီႈဢွၼ်ႇဢၼ်မီးယူႇလူၺ်ႈၵၼ်တင်းမၼ်းၼၼ်ႉၵမ်းလဵဝ်ဢေႃႈ။ ၵႄႈသေလႄႈ ၸုင်ဢဝ်မႃးၸူးၵဝ်တႃႉ။ ပေႃးပိူၼ်ႈထၢမ်သေၸိူဝ်ႉသေပိူင်ၸိုင်၊ လၢတ်ႈဝႃႈ၊ ၸဝ်ႈမီးဢလူဝ်ႇ ဝႃႈၼႆၵူၺ်းတႃႉ။ ၵေႃႉၼၼ်ႉ တၵ်းပၼ်မႃးၵမ်းလဵဝ်ဢေႃႈ ဝႃႈၼင်ႇၼႆဢေႃႈ။ လွင်ႈတၢင်းၼႆႉ ပဵၼ်မႃးႁႂ်ႈၵႂၢမ်းဢွၵ်ႇသူပ်းပရေႃးၽႅတ်ႈ လႆႈပျေႉၸုမ်ႇၸွမ်းၵႃႈၼင်ႇဢၼ်ဝႃႈ၊ မွၵ်ႇလၢတ်ႈတီႈလုၵ်ႈယိင်းဝဵင်းၸီႇဢုၼ်ႇလႄႈဝႃႈ၊ တူၺ်းလူး၊ ၶုၼ်ႁေႃၶမ်းမႂ်း ပႃးၸႂ်ဢၼ်ဢူၼ်ႈဢၼ်ဢွၼ်ႇလႄႈ ၶီႇမႃႉလီႈမႄႈ တင်းလုၵ်ႈမႃႉလီႈဢွၼ်ႇ မႃးၸူးမႂ်းဢေႃႈ ဝႃႈၼင်ႇၼႆတႃႉ ဝႃႈၼင်ႇၼႆၼၼ်ႉဢေႃႈ။ တပႄးၸဝ်ႈသွင်ၵေႃႉၼၼ်ႉၵေႃႈ ၵႂႃႇလႄႈ ႁဵတ်းၸွမ်းၵႃႈၼင်ႇဢၼ်မၼ်းၸဝ်ႈသင်ႇလၢတ်ႈၼၼ်ႉသေယဝ်ႉ၊ ၵႄႈဢဝ်မႃႉလီႈမႄႈတင်းလုၵ်ႈမႃႉလီႈဢွၼ်ႇၼၼ်ႉမႃးလႄႈ ဢဝ်သိူဝ်ႈယၢဝ်းၶဝ် ပတ်ႉတၢင်ႇလင်မႃႉလီႈမႄႈယဝ်ႉၸင်ႇ မၼ်းၸဝ်ႈၶိုၼ်ႈၶီႇၵႂႃႇဢေႃႈ။ မူႇၵူၼ်းၼမ်ၼႃႇမႃးလႄႈ ဢဝ်သိူဝ်ႈယၢဝ်းၶဝ် သိူဝ်ႇပၼ်ပူပၼ် ၵႃႈၼိူဝ်ၶုၼ်တၢင်းဢေႃႈ။ ၵမ်ႈၽွင်ႈ ႁၼ်းဢဝ်ၵိင်ႇမႆႉၶႃႈမႆႉသေလႄႈ သိူဝ်ႇပၼ်ၵႃႈၼိူဝ်ၶုၼ်တၢင်းဢေႃႈ။ မူႇၵူၼ်းၸိူဝ်းဢၼ်ၵႂႃႇပႃႈၼႃႈ ဢိၵ်ႇတင်းၸိူဝ်းဢၼ်ၸွမ်းပႃႈလင်ၼၼ်ႉ ဢွၼ်ၵၼ်ပဝ်ႇသႅၼ်ႇလႄႈဝႃႈ၊ ႁႂ်ႈပဵၼ်ႁူဝ်းသၼ်ႇၼႃႉ တီႈလုၵ်ႈတႃႇဝိတ်ႈၼႆႉသေၵမ်းလူၺ်ႈ။ ႁႂ်ႈၸဝ်ႈဢၼ်ပႃးတင်းၼၢမ်ႇမႃႉၸိုဝ်ႈသဵင်ၽြႃးပဵၼ်ၸဝ်ႈမႃးၼႆႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈပဵၼ်ႁူဝ်းသၼ်ႇၼႃႉ ၵႃႈၼိူဝ်ပႆၸိၵ်းၸွမ်ၵၢင်ႁၢဝ်ပုၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု ၶဝ်ႈဝဵင်းယေႇရုသလႅမ်ႇၵႂႃႇယူႇၼၼ်ႉၸိုင်၊ တင်းဝဵင်း ၵႂၢင်ႈၸႂ်ယုင်ႈၸႂ် တွင်ႈထၢမ်ၵၼ် ဢူၼ်ဢဵၼ်မေႃးမႄးဝႆႉလႄႈဝႃႈ၊ ၵေႃႉၼႆႉပဵၼ်ၽူႈလႂ် ဝႃႈၼင်ႇၼႆဢေႃႈ။ မူႇၵူၼ်းၸိူဝ်းၼၼ်ႉၵေႃႈ ၶိုၼ်းလၢတ်ႈလႄႈဝႃႈ၊ ၵေႃႉၼႆႉပဵၼ်ပရေႃးၽႅတ်ႈယေႇသု ၵူၼ်းဝဵင်းၼႃႇသရႅတ်ႈ မိူင်းၵႃႇလိလေးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶဝ်ႈၵႂႃႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေယဝ်ႉ၊ လိုပ်ႈၽေႃႈၶဝ်ၸိူဝ်းဢၼ်ၵႃႉၶၢႆယူႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ တင်းသဵင်ႈတင်းလူင် ဢွၵ်ႇပႅတ်ႈလႄႈ ပိၼ်ႈၶွမ်ႈပႅတ်ႈၽိူၼ်ၶဝ်ၸိူဝ်းဢၼ်လႅၵ်ႈငိုၼ်း ဢိၵ်ႇတင်း တၢင်ႇၼင်ႈၶဝ်ၸိူဝ်းဢၼ်ၶၢႆၼူၵ်ႉတူႈၸိူဝ်းၼၼ်ႉသေယဝ်ႉ၊ လၢတ်ႈတီႈၶဝ်ၸိူဝ်းၼၼ်ႉလႄႈဝႃႈ၊ ၵျၢမ်းလိၵ်ႈတႅမ်ႈဝႆႉ ၵႂၢမ်းၽြႃးပဵၼ်ၸဝ်ႈဢၼ်ဝႃႈ၊ ႁိူၼ်းၵဝ်ၼႆႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵတ်းပဵၼ် ႁိူၼ်းတီႈဢၼ်သူးတွင်းဢေႃႈ ဝႃႈၼင်ႇၼႆၼၼ်ႉ သူဢွၼ်ၵၼ်ႁဵတ်းႁႂ်ႈပဵၼ်ထမ်ႈၸူၼ်ယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းတႃမွတ်ႇလႂ် တင်းၵူၼ်းၶႃၶႄႉတင်းလၢႆ မႃးၸူးၸဝ်ႈယေႇသု ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႄႈ မၼ်းၸဝ်ႈႁဵတ်းႁႂ်ႈၶဝ်ၸိုၼ်ႈႁၢႆဢေႃႈ။ မိူဝ်ႈဢၼ်ယိင်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း သြႃႇမေႃၵျၢမ်းထမ်ႇမႃႉတင်းလၢႆ ႁၼ်လွင်ႈတၢင်းဢၼ်မၼ်းၸဝ်ႈႁဵတ်းတၢင်းဢၼ်လီဢၢမ်းၸိူဝ်းၼၼ်ႉ၊ ဢိၵ်ႇတင်း သြႃႇမေႃၵျၢမ်းထမ်ႇမႃႉတင်းလၢႆ ႁၼ်လွင်ႈတၢင်းဢၼ်မၼ်းၸဝ်ႈႁဵတ်းတၢင်းဢၼ်လီဢၢမ်းၸိူဝ်းၼၼ်ႉ၊ ဢိၵ်ႇတင်း လွင်ႈဢၼ်လုၵ်ႈဢွၼ်ႇတင်းလၢႆ ပဝ်ႇသႅၼ်ႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႄႈဝႃႈ၊ ဝႃႈၼင်ႇၼႆၼၼ်ႉၸိုင်၊ ၶဝ်ၸႂ်လမ်ၶႆႈၸႃႉၼႃႇလႄႈ လၢတ်ႈတီႈမၼ်းၸဝ်ႈလႄႈဝႃႈ၊ ဢၼ်ၶဝ်လၢတ်ႈယူႇၼႆႉ ၸွင်ႇလႆႈငိၼ်းႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၸႂ်ႈယဝ်ႉ လႆႈငိၼ်းဢေႃႈ။ ဢၼ်ၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၸဝ်ႈႁဝ်းႁဵတ်းဝႆႉႁႂ်ႈသူပ်းလုၵ်ႈဢွၼ်ႇ ဢိၵ်ႇတင်း သူပ်းၸႃႉဢၼ်ဢမ်ႇပႆႇၽၢတ်ႇၼူမ်းတင်းလၢႆ လႆႈယွင်ႈယေႃးထူပ်းၼႃႇပျေႉၸုမ်ႇလီငၢမ်းဢေႃႈ ဢၼ်ဝႃႈၼၼ်ႉ သူဢမ်ႇယၢမ်ႈၽတ်းဢၢၼ်ႇမႅၼ်ႈႁိုဝ် ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၸဝ်ႈယေႇသု ၽၢတ်ႇဢွၵ်ႇသေၵႃႈတီႈၶဝ်ၸိူဝ်းၼၼ်ႉသေလႄႈ ဢွၵ်ႇဝဵင်းၵႂႃႇၸူး ဝၢၼ်ႈပေႇထၼိပုၼ်ႉလႄႈ ၵိုတ်းသဝ်းၼွၼ်းတီႈၼၼ်ႈၶိုၼ်းၼိုင်ႈဢေႃႈ။ မိူဝ်ႈဢၼ်ၸဝ်ႈယေႇသု ယင်းတိုၵ်ႉၶိုၼ်းမိူဝ်းၵႂႃႇ ၵႃႈတီႈဝဵင်းၶိင်ႇၵၢင်ၼႂ်ထႅင်ႈဝၼ်းၼိုင်ႈၼၼ်ႉ မၼ်းၸဝ်ႈတွင်ႉမႆႈဢေႃႈ။ မၼ်းၸဝ်ႈႁၼ်တူၼ်ႈမၢၵ်ႇလိူဝ်ႇႁိမ်းတၢင်းၼၼ်ႉ တူၼ်ႈၼိုင်ႈသေယဝ်ႉ ၵႂႃႇၸူးလႄႈ ဢမ်ႇထူပ်းႁၼ်မၢၵ်ႇသေႁူၺ်ႇ ပဵၼ်မႆမၼ်းၵူၺ်းၵူၺ်းဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈတူၼ်ႈၼၼ်ႉလႄႈဝႃႈ၊ မႂ်းတၵ်းဢမ်ႇလႆႈမၢၵ်ႇထႅင်ႈသေပွၵ်ႈ။ ဝႃႈၼင်ႇၼႆလႄႈ တူၼ်ႈၼၼ်ႉ ႁဵဝ်ႇႁႅင်ႈၵႂႃႇၵမ်းလဵဝ်ဢေႃႈ။ တပႄးၸဝ်ႈတင်းလၢႆ ႁၼ်သေယဝ်ႉ ဢွၼ်ၵၼ်ဢၢမ်းၼႃႇလႄႈ လဝ်ႈထၢမ်ဝႃႈ၊ ႁဵတ်းသင်လႄႈ တူၼ်ႈမၢၵ်ႇလိူဝ်ႇၼႆႉ ႁဵဝ်ႇႁႅင်ႈၵႂႃႇၽႆးထၢၼ်ႇၼႆႉ ၼင်ႇႁိုဝ်ၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်လၢတ်ႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ပေႃးသူယုမ်ႇမၢတ်ႈလႄႈ ၵၢင်းလွတ်ႈတၢင်းၸႂ် ဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈၸိုင်၊ သူတၵ်းတၢတ်ႈၼိူင်ႇလႆႈ ၸိူဝ်ႉၼင်ႇဢၼ် ၵဝ်ႁဵတ်းတီႈတူၼ်ႈမၢၵ်ႇလိူဝ်ႇၼႆႉဢမ်ႇၵႃး၊ ပေႃးလၢတ်ႈတီႈလွႆၼႆႉလႄႈဝႃႈ၊ ၶၢႆႉတီႈမႂ်းၵႂႃႇတူၵ်းၵႃႈၼႂ်းၼမ်ႉပၢင်ႇလၢႆႇတႃႉ ဝႃႈၼင်ႇၼႆၵေႃႈ တၵ်းပဵၼ်ၸွမ်းဢေႃႈ။ ပေႃးသူယုမ်ႇမၢတ်ႈၸိုင်၊ ၵႃႈဢၼ်သူသူးတွင်းလဝ်ႈယွၼ်း တင်းသဵင်ႈတင်းလူင်ၼၼ်ႉ တၵ်းလႆႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု ၶိုၼ်းၶဝ်ႈၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႄႈ သင်ႇသွၼ်ပၼ်ယူႇၼၼ်ႉၸိုင်၊ ယိၵ်ႈပရေႃးႁဵတ်ႈၶဝ် တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၼႂ်းၵူၼ်းမဵဝ်းၵျူးတင်းလၢႆ ၶဝ်ႈၸူးတီႈမၼ်းၸဝ်ႈလႄႈ တွင်ႈထၢမ်ဝႃႈ၊ မႂ်းဢဝ်ဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉ။ ၽူႈလႂ်ပၼ်ဢၶႂၢင်ႉမႂ်း။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၵဝ်တၵ်းထၢမ်သူၵႂၢမ်းၶေႃႈၼိုင်ႈဢေႃႈ။ ပေႃးသူၶိုၼ်းတွပ်ႇၵႂၢမ်းထၢမ်ၼႆႉၸိုင်၊ ၵဝ်တၵ်းမွၵ်ႇလၢတ်ႈသူ လွင်ႈဢၼ်ၵဝ်လႆႈဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉဢေႃႈ။ တၢင်းဢၼ်သြႃႇယေႃးႁၢၼ်ႇ ပၼ်မင်ႇၵလႃႇပတိတ်ႉၸမ်ႇၼၼ်ႉ မၼ်းလႆႈဢၶႂၢင်ႉတီႈလႂ်မႃး၊ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈႁိုဝ်း၊ လႆႈတီႈၵူၼ်းႁိုဝ်း။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၼ် ဢုပ်ႇၵုမ်ၵၼ်လႄႈဝႃႈ၊ ပေႃးႁဝ်းဝႃႈ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆၸိုင်၊ မၼ်းတၵ်းဝႃႈ ႁဵတ်းသင်လႄႈ သူဢမ်ႇယုမ်ႇမၢတ်ႈမၼ်း ဝႃႈၼင်ႇၼႆယဝ်ႉ။ ပေႃးႁဝ်းဝႃႈ လႆႈဢၶႂၢင်ႉတီႈၵူၼ်းဢေႃႈ ဝႃႈၼင်ႇၼႆၸိုင်၊ ၵွပ်ႈပိူဝ်ႈၵူၼ်းတင်းသဵင်ႈတင်းလူင် ယုမ်ႇမၢတ်ႈဝႃႈ သြႃႇယေႃးႁၢၼ်ႇၼႆႉ ပဵၼ်ပရေႃးၽႅတ်ႈၼၼ်ႉလႄႈ ႁဝ်းၵူဝ်ၵူၼ်းၸိူဝ်းၼၼ်ႉဢေႃႈ။ ဝႃႈၼင်ႇၼႆယဝ်ႉၸင်ႇ ၶဝ်ၶိုၼ်းလၢတ်ႈတီႈၸဝ်ႈယေႇသုလႄႈဝႃႈ၊ ႁဝ်းဢမ်ႇႁူႉ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ပေႃးပဵၼ်ၼႆ ၵဝ်လႆႈဢၶႂၢင်ႉတီႈလႂ်လႄႈ ႁဵတ်းလွင်ႈတၢင်းၸိူဝ်းၼႆႉၼၼ်ႉ ၵဝ်ဢမ်ႇလၢတ်ႈသူၵူၺ်း။ သူထၢင်ႇၸိူင်ႉၼင်ႇႁိုဝ်။ မိူဝ်ႈၼၼ်ႉ တီႈၵူၼ်းၵေႃႉၼိုင်ႈ မီးလုၵ်ႈၸၢႆးသွင်ၵေႃႉဢေႃႈ။ မၼ်းၵႂႃႇၵႃႈတီႈလုၵ်ႈတူၼ်ႈမၼ်းသေလႄႈ လၢတ်ႈဝႃႈ၊ လုၵ်ႈၸၢႆးၵဝ်ဢိူၺ်း၊ မိူဝ်ႈၼႆႉ မႂ်းၵႂႃႇႁဵတ်းၵၢၼ်တီႈၼႂ်းသူၼ်မၢၵ်ႇၸပိတ်ႈပုၼ်ႉတႃႉ ဝႃႈၼင်ႇၼႆၼၼ်ႉဢေႃႈ။ လုၵ်ႈတူၼ်ႈၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ၵဝ်ၶႃႈဢမ်ႇၵႂႃႇၶႃႈ ဝႃႈၼင်ႇၼႆသေၵေႃႈ၊ လိုၼ်းၼၼ်ႉ မၼ်းပိၼ်ႇၸႂ်မႃးလႄႈၵႂႃႇဢေႃႈ။ ပေႃႈၼၼ်ႉ သမ်ႉၵႂႃႇတီႈလုၵ်ႈၸၢႆးဢွၼ်ႇမၼ်းလႄႈ လၢတ်ႈၸိူဝ်ႉၼင်ႇၵႂၢမ်းဢွၼ်တၢင်းၼၼ်ႉဢေႃႈ။ လုၵ်ႈၸၢႆးဢွၼ်ႇၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ၶႃႈတေၵႂႃႇၶႃႈဢေႃႈ ဝႃႈၼင်ႇၼႆသေၵေႃႈ၊ ယင်းဢမ်ႇၵႂႃႇလႄႈယူႇဢေႃႈ။ ၼႂ်းလုၵ်ႈၸၢႆးသွင်ၵေႃႉၼႆႉ ၵေႃႉလႂ်ႁဵတ်းၸွမ်းဢလူဝ်ႇပေႃႈၶဝ်။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ ၶိုၼ်းလၢတ်ႈလႄႈဝႃႈ၊ လုၵ်ႈတူၼ်ႈႁဵတ်းၸွမ်းၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၸင်ႇလၢတ်ႈတီႈၶဝ်ၸိူဝ်းၼၼ်ႉလႄႈဝႃႈ၊ ၵဝ်ဝႃႈတီႈၸိုဝ်ႈတီႈၸႂ်ႈၸမ်ႉ၊ ၵူၼ်းၵဵပ်းၶွၼ်ႇလႂ် ဢိၵ်ႇတင်း မႄႈမွၵ်ႇယႃႈလႂ် ၸၢင်ႈလႆႈၶဝ်ႈၵႃႈၼႂ်းမိူင်းၽြႃးပဵၼ်ၸဝ်ႈ ဢွၼ်တၢင်းသူဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈဝႃႈၸမ်ႉ၊ သြႃႇယေႃးႁၢၼ်ႇမႃးလႄႈ ၼႄတၢင်းသိုဝ်ႈတေႃႇတီႈသူသေၵေႃႈ သူဢမ်ႇယုမ်ႇမၢတ်ႈမၼ်း။ ၵူၺ်းၵႃႈ ၵူၼ်းၵဵပ်းၶွၼ်ႇလႂ် ဢိၵ်ႇတင်း မႄႈမွၵ်ႇယႃႈလႂ် ယုမ်ႇမၢတ်ႈဢေႃႈ။ သူလႆႈႁၼ်ၸိူဝ်ႉၼင်ႇၼႆသေယဝ်ႉ သူယင်းဢမ်ႇၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်မႃးႁႂ်ႈလႆႈယုမ်ႇမၢတ်ႈမၼ်းဢေႃႈ။ ထွမ်ႇၵႂၢမ်းဢုပမႃႇတၢင်ႇဢၼ်တႃႉ။ မီးၸဝ်ႈသူၼ်ၵေႃႉၼိုင်ႈ၊ သူၼ်မၼ်းၽုၵ်ႇမၢၵ်ႇၸပိတ်ႈလႄႈ လွမ်ႉႁူဝ်ႉဝႆႉ၊ ၶုတ်းလုၵ်းဢၼ်တၵ်းယဵမ်ႇမၢၵ်ႇၸပိတ်ႈလႄႈ ပူၵ်းထဵင်လၢင်းဝႆႉယဝ်ႉၸင်ႇ ၶၢတ်ႈပၼ်တီႈၵူၼ်းႁဵတ်းသူၼ်ၶဝ်သေယဝ်ႉ ဢွၵ်ႇတၢင်းၵႂႃႇဢေႃႈ။ မိူဝ်ႈၸမ်ၶိင်ႇဢၼ်တၵ်းဝိတ်းဢဝ်မၢၵ်ႇၸပိတ်ႈထိုင်မႃးၼၼ်ႉ မၼ်းပွႆႇၸႂ်ႉလုၵ်ႈၸၢင်ႈမၼ်းတင်းလၢႆ ၵႂႃႇယွၼ်းဢဝ်ၵႃႈၶၢတ်ႈသူၼ် ၵႃႈတီႈၵူၼ်းၶၢတ်ႈႁဵတ်းသူၼ်ၸိူဝ်းၼၼ်ႉဢေႃႈ။ ၵူၼ်းၶၢတ်ႈႁဵတ်းသူၼ်ၸိူဝ်းၼၼ်ႉ တီႉဢဝ်လုၵ်ႈၸၢင်ႈၸိူဝ်းၼၼ်ႉလႄႈ ပေႃႉယႅၼ်ႉတီႈၵေႃႉၼိုင်ႈ၊ သမ်ႉဢဝ်တၢႆပႅတ်ႈၵေႃႉၼိုင်ႈ၊ ဢဝ်မၢၵ်ႇႁိၼ်ပိုဝ်ႈသႂ်ႇၵေႃႉၼိုင်ႈဢေႃႈ။ ၸဝ်ႈသူၼ်ၼၼ်ႉ သမ်ႉပွႆႇၸႂ်ႉလုၵ်ႈၸၢင်ႈတၢင်ႇၵေႃႉၼမ်သေဢွၼ်တၢင်းၵႂႃႇသေၵေႃႈ ၵူၼ်းၶၢတ်ႈႁဵတ်းသူၼ်ၸိူဝ်းၼၼ်ႉ ႁဵတ်းၸိူဝ်ႉၼင်ႇၵမ်းဢွၼ်တၢင်းၼၼ်ႉဢေႃႈ။ ပွၵ်ႈလိုၼ်းလင်သုတ်းၼၼ်ႉ မၼ်းဝႃႈ ၸၢင်ႈၶႄႇၶဝ်တၵ်းဢႃးၼႃႇလုၵ်ႈၸၢႆးၵဝ်ဢေႃႈ ဝႃႈၼင်ႇၼႆလႄႈ ၸင်ႇပွႆႇၸႂ်ႉလုၵ်ႈၸၢႆးတူဝ်ၸဝ်ႈၵဝ်ႇၵႂႃႇဢေႃႈ။ ၵူၺ်းၵႃႈ မိူဝ်ႈဢၼ်ၵူၼ်းၶၢတ်ႈႁဵတ်းသူၼ်ၸိူဝ်းၼၼ်ႉ ႁၼ်လုၵ်ႈၸၢႆးၸဝ်ႈသူၼ်မႃးၸိုင် ၶဝ်ၼင်ႇၵၼ်လၢတ်ႈၸႃၵၼ်လႄႈဝႃႈ ၵေႃႉၼႆႉ ပဵၼ်လုၵ်ႈၸၢႆးဢၼ်ၶၢမ်ႇဢမူၺ်ႇဢေႃႈ။ မႃးတႃႉ၊ ႁဝ်းဢွၼ်ၵၼ်ဢဝ်မၼ်းတၢႆလႄႈ ဢဝ်ဢမူၺ်ႇမၼ်းတႃႉႁဝ်း ဝႃႈၼင်ႇၼႆလႄႈ တီႉဢဝ်မၼ်းယဝ်ႉၸင်ႇ တိုတ်ႉလၢၵ်ႈဢွၵ်ႇသူၼ်လႄႈ ဢဝ်တၢႆပႅတ်ႈသေဢေႃႈ။ ၵမ်းၼႆႉ ပေႃးၸဝ်ႈသူၼ်မႃးၸိုင် သူထၢင်ႇမၼ်းတၵ်းႁဵတ်းၸိူဝ်ႉၼင်ႇႁိုဝ် တီႈၵူၼ်းၶၢတ်ႈႁဵတ်းသူၼ်ၸိူဝ်းၼၼ်ႉ ဝႃႈၼင်ႇၼႆ ၸဝ်ႈယေႇသုထၢမ်ဢေႃႈ။ ၶဝ်တင်းလၢႆၶိုၼ်းလၢတ်ႈလႄႈဝႃႈ မၼ်းတၵ်းဢဝ်တၢႆ ၵူၼ်းၶၢတ်ႈႁဵတ်းသူၼ် ဢၼ်ဢမ်ႇလီၸိူဝ်းၼၼ်ႉပႅတ်ႈလႄႈ သမ်ႉဢဝ်သူၼ်ၼၼ်ႉ ၶၢတ်ႈပၼ်တီႈၵူၼ်းႁဵတ်းသူၼ်တၢင်ႇၸုမ်း ဢၼ်ၸၢင်ႈပၼ်ၵႃႈၶၢတ်ႈသူၼ်မၢၼ်ႇမၢၼ်ႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ သူဢမ်ႇတွၼ်ႉၽတ်းဢၢၼ်ႇမႅၼ်ႈၼႂ်းၵျၢမ်းလိၵ်ႈဢၼ်ဝႃႈ မၢၵ်ႇႁိၼ်ဢၼ်ၵူၼ်းႁဵတ်းႁိူၼ်းတိုၵ်းပႄႇပႅတ်ႈဝႆႉၼၼ်ႉ ၵမ်းလိုၼ်း လႆႈပဵၼ်ႁိၼ်ႁူဝ်ၸဵင်ႇတိုၵ်းဢၼ်ဢယေးယႂ်ႇၼႃႇဢေႃႈ။ လွင်ႈတၢင်းၼႆႉ ပဵၼ်ဢၼ်ၸဝ်ႈၽြႃးႁဵတ်းဝႆႉလႄႈ ပဵၼ်ဢၼ်လီဢၢမ်းသိုဝ်ႈၼႃႈတႂ်ႈတႃႁဝ်းဢေႃႈ ဝႃႈၼင်ႇၼႆၼၼ်ႉႁိုဝ်း။ ပိူဝ်ႈၼႆလႄႈ ၵဝ်ဝႃႈတီႈသူၸမ်ႉ၊ မိူင်းၽြႃးပဵၼ်ၸဝ်ႈတၵ်းလႆႈၼုၵ်ႈဢဝ်သေၵႃႈတီႈသူလႄႈ ဢၢပ်ႈပၼ်တီႈမဵဝ်းၵူၼ်းဢၼ်တၵ်းမၢၵ်ႇမၢၵ်ႇမိူင်းၸဝ်ႈၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်တူၵ်းသႂ်ႇမၢၵ်ႇႁိၼ်ႁူၺ်ႇၼႆႉၼၼ်ႉ ၵေႃႉၼၼ်ႉတၵ်းႁၵ်းဢေႃႈ။ ပေႃးမၢၵ်ႇႁိၼ်ႁူၺ်ႇၼႆႉ တူၵ်းသႂ်ႇၼိူဝ်ၽူႈလႂ်သေဢမ်ႇဝႃႈ ၵေႃႉၼၼ်ႉတၵ်းတႅၵ်ႇပဵၼ်ၽွင်ၵႂႃႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ယိၵ်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း ၵူၼ်းၵိူင်းၽႃႇရိသႄးတင်းလၢႆ လႆႈငိၼ်းၵႂၢမ်းဢုပမႃႇၸဝ်ႈယေႇသုႁေႃးလၢတ်ႈၼၼ်ႉၸိုင် ၶဝ်ႁူႉႁၼ် လွင်ႈဢၼ်မၼ်းၸဝ်ႈၶႂ်ႈလၢတ်ႈဝႃႈတီႈၶဝ်သေလႄႈ ၸၢမ်ႇဢၢင်ႈၶႂ်ႈတီႉဢဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ ၶဝ်ၵူဝ် ၵွပ်ႈပိူဝ်ႈၵူၼ်းတင်းလၢႆ မၢတ်ႈမၼ်းၸဝ်ႈပဵၼ်ပရေႃးၽႅတ်ႈၼၼ်ႉဢေႃႈ။